မၢင်ၸေႈဢွၼ်ႇသွင်ပွတ်းၼၼ်ႉ ပွတ်းၼိုင်ႈဢဝ်ၵႂႃႇဢိတ်ႇႁဵတ်းငိုၼ်း ပွတ်းၼိုင်ႈသမ်ႉဢမ်ႇဢဝ်ႁဵတ်းသင် ပေႃးဝႃႈၼႆၸိုင် မၢင်ၸေႈမိူၼ်ၵၼ်သေတႃႉၵေႃႈ ယွၼ်ႉလွင်ႈၸႂ်ႉတိုဝ်းမၼ်းဢမ်ႇမိူၼ်ၵၼ်လႄႈ ႁဵတ်းႁႂ်ႈၵႃႈၶၼ်မၼ်းပိူင်ႈၵၼ်ၵႂႃႇဢေႃႈ။ ၵူၼ်းသွင်ၵေႃႉၼၼ်ႉ ၵေႃႉၼိုင်ႈလႆႈၶိုၼ်ႈႁူင်းႁဵၼ်းၸၼ်ႉၸွမ် ၵေႃႉၼိုင်ႈသမ်ႉဢမ်ႇလႆႈၶိုၼ်ႈ ပေႃးၼႆၸိုင် ၵူၼ်းမိူၼ်ၵၼ်သေတႃႉၵေႃႈ ၵႃႈၶၼ်လႄႈတၢင်းႁူႉမၼ်းပိူင်ႈၵၼ်ဝႆႉဢေႃႈ။ ပဵၼ်ၸေႈမီးၵႃႈၶၼ်ဢိတ်ႇပဵၼ်ငိုၼ်းမိူၼ်ၵၼ်သေတႃႉၵေႃႈ ပေႃးဝႃႈမၢင်ၼိုင်ႈသမ်ႉသိၵ်ႇ မၢင်ၼိုင်ႈသမ်ႉဢမ်ႇသိၵ်ႇၼႆၸိုင် ၵႃႈၶၼ်မၼ်းတိုၼ်းပိူင်ႈၵၼ်ယူႇဢေႃႈ။ ပဵၼ်ၵူၼ်းမီးပိင်ႇၺႃႇ ၶိုၼ်ႈႁူင်းႁဵၼ်းမိူၼ်ၵၼ်သေတႃႉၵေႃႈ ပေႃးႁဝ်းသမ်ႉႁဵတ်းတူဝ်ဢမ်ႇလီ ပဵၼ်ၵူၼ်းပႅတ်ႈလၢႆၼႆၵေႃႈ ဢမ်ႇမီးၵႃႈၶၼ်မိူၼ်ၵၼ် ဢမ်ႇပိူင်ႈသင်ၵၼ်တင်းမၢင်ငိုၼ်းဢၼ်သိၵ်ႇၼၼ်ႉၼင်ႇၵဝ်ႇ ဢမ်ႇမီးၽႂ်ၶႂ်ႈလႆႈ။ ပေႃးၶႂ်ႈႁႂ်ႈတူဝ်မႂ်းမီးၵႃႈၶၼ်ၵေႃႈ ၶတ်းၸႂ်ႁဵတ်းႁႂ်ႈမႂ်းပဵၼ်ၵူၼ်းလီလႄႈ ယႃႇပေပဵၼ်ၼူၵ်ႉၶုမ်ႈမွင်းပႂ်ႉႁၢင် တေႁဵတ်းပၢင်တၢႆးပႂ်ႉမွင်းၼွၵ်ႇ ယႃႇယိူင်ႈၼူၵ်ႉၸွၵ်ႇပႂ်ႉမွင်းႁၢင်ၶဵဝ်း။